吃饱了吗？ 吃饱了吗？ ၵိၼ်ဢိမ်ႇယဝ်ႉႁႃႉ။ 吃饱 ၼႆႉ ပွင်ႇဝႃႈ ၵိၼ်ဢိမ်ႇၶႃႈၼေႃႈ။ 了吗 ၼႆႉၵေႃႈ ယဝ်ႉႁႃႉ။ 吃 ၼႆႉ ၵိၼ်၊ 饱 ၼႆႉ ဢိမ်ႇၶႃႈၼေႃႈ။ 吃饱 ၼႆႉၵေႃႈ ၵိၼ်ဢိမ်ႇၼႆၶႃႈၼေႃႈ။ 我饿了， 我饿了 ၵဝ်တွင်ႉမႆႈယဝ်ႉ။ 我 ၵဝ်၊ 饿 တွင်ႉမႆႈၼႃႇ။ 我饿 ၼႆႉၵေႃႈ ၵဝ်တွင်ႉမႆႈယဝ်ႉၼႆၶႃႈၼေႃႈ။ 我饿了 ၼႆႉၵေႃႈ ၵဝ်တွင်ႉမႆႈယဝ်ႉၶႃႈၼေႃႈ။ 你怎么办？ 你怎么办？ မႂ်းတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ 你 မႂ်း၊ 怎么办 ၼႆႉ တေႁဵတ်းၸိူင်ႉႁိုဝ်ၶႃႈၼေႃႈ။ 怎么 ၼႆႉ ႁဵတ်းႁိုဝ် ၸိူင်ႉႁိုဝ်၊ 办 ၼႆႉ ႁဵတ်းၶႃႈၼေႃႈ။ 你怎么办 ၼႆႉၵေႃႈ မႂ်းတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ 你怎么办 ၼႆၶႃႈၼေႃႈ။ 我明白了， 我明白了 ၵဝ်ပွင်ႇၸႂ်ယဝ်ႉ။ 我 ၵဝ်၊ 明白 ပွင်ႇဝႃႈ ပွင်ႇၸႂ်ၶႃႈၼေႃႈ။ 我明白了 ၼႆႉၵေႃႈ ၵဝ်ပွင်ႇၸႂ်ယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵဝ်ဢမ်ႇပွင်ႇၸႂ်ၼႆၵေႃႈ 我不明白 ၼႆၶႃႈၼေႃႈ။ 我 ၸိူင်ႉၶႃႈၼေႃႈ။ 我不干了， 我不干了 ၵဝ်ဢမ်ႇႁဵတ်းယဝ်ႉ။ 我 ၵဝ်၊ 不干 ၼႆႉ ပွင်ႇဝႃႈ ဢမ်ႇႁဵတ်းၶႃႈၼေႃႈ။ 干 ၼႆႉ ပွင်ႇဝႃႈ ႁဵတ်းၶႃႈၼေႃႈ။ 不干 ၼႆႉၵေႃႈ ဢမ်ႇႁဵတ်းၶႃႈၼေႃႈ။ ဢေႃႈ တီႈၼႆႈၼႆႉ ၶူးၶႂ်ႈမႃးလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉမၼ်းၵေႃႈ မၼ်းပဵၼ်သဵင်ထီႉသီႇၶႃႈၼေႃႈ။ ၼႆႉၵေႃႈ ပဵၼ်သဵင်ထီႉသီႇ။ ပေႃးဝႃႈ သဵင်ထီႉသီႇ မိူၼ် မီးၸွမ်းၵၼ်သွင်တူဝ် ၸပ်းၵၼ်ၸိူင်ႉၼႆၼႆႉၼႆ တူဝ်တၢင်းလင်ၼႆႉၼႆႉ ႁဝ်းတေလႆႈလၢႆႈၵႂႃႇပဵၼ်သဵင်ထီႉၼိုင်ႈၶႃႈၼေႃႈ။ သဵင်ထီႉၼိုင်ႈၶႃႈၼေႃႈ။ မၼ်းတေဢမ်ႇလႆႈဢွၵ်ႇဝႃႈ ပူး ယဝ်ႉၶႃႈၼေႃႈ။ တေပဵၼ်ၵႂႃႇ ပူး ၼႆၶႃႈၼေႃႈ။ 我不干了 ၼႆၶႃႈၼေႃႈ။ ၼႆၶႃႈၼေႃႈ။ မၼ်းတေလၢႆႈၵႂႃႇပဵၼ်သဵင်ထီႉၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၶႃႈၼေႃႈ။ ၵဝ်ဢမ်ႇႁဵတ်းယဝ်ႉ ၼႆၶႃႈၼေႃႈ။ ဢေႃႈ ပွင်ႇဝႃႈ ႁဝ်းတေလႆႈယွမ်းပၼ်သဵင်ၼႆႉ ႁႂ်ႈမၼ်းပဵၼ်သဵင်ပဝ်ႇၵႂႃႇၼၼ်ႉၶႃႈၼေႃႈ။ ၼႆႉသမ်ႉပဵၼ်သဵင်ၸမ်ႈတႂ်ႈ ၼႆႉႁဝ်းတေဢမ်ႇလႆႈသႂ်ႇပၼ်သဵင်ၸမ်ႈတႂ်ႈသေ ႁဝ်းတေလႆႈဢဝ်ပဵၼ်သဵင်ပဝ်ႇၵႂႃႇၶႃႈၼေႃႈ။ သဵင်ပဝ်ႇၼႆႉၵေႃႈ ပွင်ႇဝႃႈ သဵင်ဢၼ်ဢမ်ႇပႃးတူၼ်းသဵင်မၼ်းၼၼ်ႉၶႃႈၼေႃႈ။ ၸိူင်ႉၶႃႈၼေႃႈ။ ဢေႃႈၶႃႈ။ 我不同意， 我不同意 ၵဝ်ဢမ်ႇႁၼ်လီၸွမ်း ၼႆၶႃႈၼေႃႈ။ 我 ၵဝ်၊ 不同意 ၼႆႉ ပွင်ႇဝႃႈ ဢမ်ႇႁၼ်လီၸွမ်းၶႃႈၼေႃႈ။ 不同意 不同意 ဢမ်ႇႁၼ်လီၸွမ်း။ ၼႆႉမၼ်းလႆႈပဵၼ်သဵင်သၢမ်ၶႃႈၼေႃႈ။ တီႈၼႆႈၼႆႉ တႅမ်ႈၽိတ်းဢိတ်း တႅမ်ႈၽိတ်းဢိတ်းၶႃႈၼေႃႈ။ မၼ်းလႆႈပဵၼ်သဵင်သၢမ်ၶႃႈ။ 我 ၵဝ်ၼႃႇ၊ 同意 ၼႆႉပွင်ႇဝႃႈ 同意 ၼႆႉပွင်ႇဝႃႈ ႁၼ်လီၸွမ်းၶႃႈၼေႃႈ။ ႁၼ်လီၸွမ်း တႅမ်ႈၸႂ်ၸွမ်း ၸိူင်ႉၶႃႈၼေႃႈ။ 我回来了， 我回来了 ၵဝ်ပွၵ်ႈမႃးယဝ်ႉ။ 我 ၵဝ်၊ 回来 ၼႆႉပွင်ႇဝႃႈ ပွၵ်ႈမႃးၶႃႈၼေႃႈ။ 我回来了 ၼႆႉၵေႃႈ ၵဝ်ပွၵ်ႈမႃးယဝ်ႉ ၼႆၶႃႈၼေႃႈ။ 祝你好运， 祝你好运 ယွၼ်းႁႂ်ႈမႂ်းၵၢမ်ႇလီၼႃႇ ၼႆၶႃႈၼေႃႈ။ 祝你 ၼႆႉၵေႃႈ 祝 ၼႆႉပွင်ႇဝႃႈ ယွၼ်းသူးၶႃႈၼေႃႈ။ 好运 ၼႆႉပွင်ႇဝႃႈ ၵၢမ်ႇလီ။ 祝你好运 ၼႆႉၵေႃႈ ပွင်ႇဝႃႈ ယွၼ်းသူးႁႂ်ႈမႂ်းၵၢမ်ႇလီၼႃႇ ၼႆၸိူင်ႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။